မႂ်ႇသုင် ပီႈၼွင်ႉၽူႈၼႆႉၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူင်ႇၵၼ်ယူႇ ဝၼ်းထီႉ 5 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်း။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇၼွၵ်ႈမိူင်းဢိတ်းၼိုင်ႈၶႃႈၼေႃႈ။ ၶၢဝ်ႇပၢင်တိုၵ်း ဢိတ်ႇသရေးလႄႈ ႁႃးမၢတ်ႉ ၼႂ်းၶၢဝ်းတၢင်း 2 ပီပၢႆဢိတ်းဢိတ်းယဝ်ႉၼႆႉ ပၢင်တိုၵ်းဢၼ်ၼၼ်ႉၵေႃႈ တေၵိုတ်းလူင်းၵႂႃႇ ယွၼ်ႉပိူဝ်ႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ တုၵ်းယွၼ်းႁႂ်ႈ ဢိတ်ႇသရေးလႄႈ ႁႃးမၢတ်ႉ ဢုပ်ႇဢူဝ်းၵၼ် ယဝ်ႉၵေႃႈ မီးၶေႃႈတူၵ်းလူင်းလႆႈၸႂ်ၵၼ် တင်းၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ယဝ်ႉၵေႃႈ ၸွမ်ၸိုင်ႈလူင်မိူင်းဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉၼႆႉ သွင်ၵေႃႉလႆႈမီးၶေႃႈတူၵ်းလူင်းလႆႈၸႂ်ၵၼ် မိူဝ်ႈ 4 ဝၼ်းပူၼ်ႉမႃး။ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လၢတ်ႈဝႆႉဝႃႈ ၽၢႆႇၼႂ်း 4 ဝၼ်းၼႆႉ တေပၼ်ၶၢဝ်းယၢမ်း ႁႃးမၢတ်ႉၶဝ် ႁႂ်ႈတႅပ်းတတ်းသဵၼ်ႈၸႂ်။ သင်ၸိူဝ်ႉဝႃႈ ႁႃးမၢတ်ႉၶဝ် တေၶိုၼ်းသိုပ်ႇယိပ်းၵွင်ႈၵၢင်ႇ တေႃႇသူႈၵႂႃႇထႅင်ႈ ဢမေႇရိၵၢၼ်ႇၼၼ်ႉ တေၸွႆႈဢိတ်ႇသရေး တဵမ်ထူၼ်ႈသေလႄႈ ၵႂၢတ်ႇလၢင်ႉႁႃးမၢတ်ႉႁႂ်ႈလႆႈၼႆ။ ဢၼ်ၼၼ်ႉၵေႃႈ ပဵၼ်ၵႂၢမ်း ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လွၵ်ႇၸုမ်းႁႃးမၢတ်ႉၶဝ်ဝႆႉၶႃႈၼေႃႈ။ ၵေႃႈၼႆ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၼၼ်ႉၵေႃႈ ဢၼ်ပဵၼ်ၸွမ်ၽွင်းလူင်မိူင်းဢိတ်ႇသရေးၼၼ်ႉၵေႃႈ ယွၼ်ႉပိူဝ်ႈဝႃႈ လႆႈၺႃး ၸၢတ်ႈၸိုင်ႈလုမ်ႈၾႃႉၶဝ် မိပ်ႇငႅၼ်းၵေႃႈတၢင်းၼိုင်ႈ၊ ယဝ်ႉၵေႃႈ ဢၼ်ပဵၼ်ဢူၺ်းလီ မိူၼ်ၸိူင်ႉၼင်ႇ ယူးရူပ်ႉၶဝ် လၢႆလၢႆမိူင်းၵေႃႈ မၵ်းမၼ်ႈမိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃ။ ၵမ်းၼႆႉ ဢၼ်ႁပ်ႉႁွင်းဝႆႉ ဢၼ်ႁပ်ႉႁွင်း ဢၼ်ၸွႆႈထႅမ်ဢိတ်ႇသရေးၼၼ်ႉၵေႃႈ လႆႈဝႃႈ ၵိုတ်းဢမေႇရိၵၢၼ်ႇ မိူင်းလဵဝ်ၵူၺ်းယဝ်ႉ။ တီႈလိူဝ်ၼၼ်ႉၵေႃႈ ဢွၼ်ၵၼ်ၵႂႃႇပၼ်ႁႅင်းပႃႇလႅတ်ႉသတၢႆး ႁႂ်ႈပဵၼ်မိူင်းၵွၼ်းၶေႃ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ် ဢင်းၵိတ်ႉၶဝ်တႄႉၵေႃႈ ၼႂ်းၶေႃႈမၵ်းမၼ်ႈ မိူင်းလွတ်ႈလႅဝ်းၵွၼ်းၶေႃ ပၼ်မိူင်းပႃႇလႅတ်ႉသတၢႆးၶဝ်ၼၼ်ႉၼႆႉ လႆႈမီးၶေႃႈလႅၵ်ႈလၢႆႈၵၼ်တင်း ပႃႇလႅတ်ႉသတၢႆးၶဝ်ဝႃႈ ပေႃးဝႃႈ ႁႃးမၢတ်ႉ ယွမ်းဝၢင်းၵွင်ႈၵၢင်ႇ ယဝ်ႉၵေႃႈ ႁဵတ်းႁႂ်ႈတၢင်ႇမိူင်းၼႆႉ ၶဝ်ႈမႃးႁဵတ်းသၢင်ႈ တွၼ်ႈတႃႇတေပဵၼ်မႃး မိူင်းၵတ်းယဵၼ်ထၢင်ႇႁၢင်ႈ လူၺ်ႈဢမ်ႇမီးၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းပႃႇလႅတ်ႉသတၢႆးၼႆႉ မိူင်းၾရင်ႇသဵတ်ႈလႄႈ ဢင်းၵိတ်ႉၶဝ်ၵေႃႈ တေမၵ်းမၼ်ႈပၼ် မိူင်းၵွၼ်းၶေႃပႃႇလႅတ်ႉသတၢႆးၼႆၶႃႈၼေႃႈ။ ဢၼ်ၼႆႉ ဢင်းၵိတ်ႉ ၾရင်ႇသဵတ်ႈ ယိူဝ်းရမၼ်း ယဝ်ႉၵေႃႈ ဢေႃႉသထရီးယႃး ၶဝ်ၸိူဝ်းၼႆႉ ပဵၼ်ဢူၺ်းလီၶွင်ဢိတ်ႇသရေးတင်းသဵင်ႈၶႃႈၼေႃႈ။ ၵူၺ်းၵႃႈဝႃႈ ဢိတ်ႇသရေး ပိုတ်ႇပၢင်တိုၵ်းတေႃႇႁႃးမၢတ်ႉၼၼ်ႉ တိုၵ်းဢမ်ႇဝႄႈၼႃႈ ဢမ်ႇလွတ်ႈ ဢမ်ႇဝႄႈၵူၼ်းဝၢၼ်ႈၵူၼ်းမိူင်း တိုၵ်းသႂ်ႇၼႂ်းပိုၼ်ႉတီႈၵူၼ်းမိူင်းယူႇၶႃႈၼေႃႈ။ ဢမ်ႇဝႃႈတေပဵၼ် ၼၢင်းယိင်းမႄႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းၼုမ်ႇၵူၼ်းထဝ်ႈ ၸိူဝ်းၼႆႉၵေႃႈ လႆႈတၢႆၵႂႃႇ ၼႂ်းၵႄႈပၢင်တိုၵ်း တင်းၼမ်တင်းလၢႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်ယူးရူပ်ႉၶဝ်ၵေႃႈ ပေႃးတေဢမ်ႇႁဵတ်းသင်သေ ပွႆႇပဵၼ်ၸိူင်ႉၼႆၵႂႃႇတိၵ်းတိၵ်းၼႆ ယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၵေႃႈ တေထုၵ်ႇတၢင်းသႄႉၼႄး ယဝ်ႉၵေႃႈ ၸၢတ်ႈၸိုင်ႈလုမ်ႈၾႃႉၵေႃႈ တေထုၵ်ႇတၢင်းသႄႉၼႄးၼႆ ဢွၼ်ၵၼ်တဵၵ်းမိပ်ႇငႅၼ်းႁႂ်ႈ ဢိတ်ႇသရေးလႄႈ ႁႃးမၢတ်ႉၼၼ်ႉ ဢုပ်ႇၵၼ်ႁႂ်ႈလႆႈဝႆးဝႆးၼႆၶႃႈၼေႃႈ။ ဝၢႆးသေ ၸၢတ်ႈၸိုင်ႈလုမ်ႈၾႃႉၶဝ် ႁဵတ်းပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉယဝ်ႉၼၼ်ႉၼႆ ၶဝ်ၵေႃႈမီးထႅင်ႈလၢႆလၢႆမိူင်း ဢၼ်မႃးမၵ်းမၼ်ႈမိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ဢိတ်ႇသရေးၵေႃႈ ဢမ်ႇယွမ်းႁပ်ႉၶႃႈၼေႃႈ။ လွင်ႈဝႃႈ တေႁဵတ်းႁႂ်ႈမိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃၼၼ်ႉ ဢိတ်ႇသရေးၵေႃႈ ဢမ်ႇယွမ်းႁပ်ႉ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ဢမ်ႇယွမ်းႁပ်ႉ။ ၵူၺ်းၵႃႈ ဝၢႆးလင်မႃးၼႆႉ ဝၢႆးသေႁဵတ်းပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉယဝ်ႉၼၼ်ႉၼႆ ဢိတ်ႇသရေးၵေႃႈ တင်းပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လႄႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၵေႃႈ ၵႂႃႇႁူပ်ႉထူပ်းၺႃးၵၼ် တီႈမိူင်းဢမေႇရိၵၢၼ်ႇ ယဝ်ႉၵေႃႈ လႆႈဢုပ်ႇၵၼ် ယဝ်ႉၵေႃႈ မီးၶေႃႈတူၵ်းလူင်းၵၼ် 20 ၶေႃႈၶႃႈၼေႃႈ။ ၼႂ်း 20 ၶေႃႈၼၼ်ႉတႄႉၵေႃႈ ဢၼ်လမ်ႇလွင်ႈတီႈသုတ်းတႄႉ ႁဵတ်းႁႂ်ႈ ဢိတ်ႇသရေးလႄႈ ႁႃးမၢတ်ႉၼၼ်ႉ ၵိုတ်းတိုၵ်းတေႃႇၵၼ်။ ၵူၺ်းၵႃႈ ဢိတ်ႇသရေးသမ်ႉဝႃႈ တႃႇတေၵိုတ်းတိုၵ်းတေႃႇၵၼ်ၼၼ်ႉ မီးပၼ်ႁႃ ၵူၺ်းၵႃႈ ႁႂ်ႈႁႃးမၢတ်ႉၼႆႉ ဝၢင်းၵွင်ႈၵၢင်ႇ ယဝ်ႉၵေႃႈ ပွႆႇတူဝ်ယိူဝ်ႇတင်းမူတ်း ဢၼ်ၶဝ်ၺွပ်းၵႂႃႇ။ မိူဝ်ႈလဵဝ်ၼႆႉၵေႃႈ တေၵိုတ်းယူႇမွၵ်ႈ 20 ၵေႃႉယဝ်ႉၶႃႈၼေႃႈ။ မိူဝ်ႈၶဝ်ၺွပ်းၵႂႃႇတႄႉ တေၺွပ်းၵႂႃႇ 250 ၵေႃႉၶႃႈၼေႃႈ။ ဢၼ်လွတ်ႈမႃးၽွင်ႈၵေႃႈမီးယဝ်ႉ ဢၼ်တၢႆၵေႃႈမီးၼမ်ယဝ်ႉၶႃႈၼေႃႈ။ ၵမ်းၼႆႉ တေၵိုတ်းထႅင်ႈမွၵ်ႈ 20 ၵေႃႉ။ ၵမ်းၼႆႉ ၼႂ်းၶေႃႈတူၵ်းလူင်းၼၼ်ႉၼႆႉ ႁႃးမၢတ်ႉၵေႃႈ လႆႈယွမ်းႁပ်ႉၵႂႃႇ ဢိတ်ႇသရေးၵေႃႈ လႆႈယွမ်းႁပ်ႉၵႂႃႇၶႃႈၼေႃႈ။ ယွၼ်ႉပိူဝ်ႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၼၼ်ႉ လၢတ်ႈဝႃႈ ပေႃးဝႃႈ ႁႃးမၢတ်ႉ ဢမ်ႇႁဵတ်းၸွမ်း ဢိတ်ႇသရေးၵေႃႈ တေၵႂၢတ်ႇလၢင်ႉထိုင်တီႈသုတ်း ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ တေၸွႆႈဢိတ်ႇသရေးတဵမ်တီႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈႁႃးမၢတ်ႉၶဝ်ၵေႃႈၵူဝ် ၵေႃႈယွမ်းႁပ်ႉဝႃႈ တေပွႆႇပၼ်တူဝ်ယိူဝ်ႇတင်းမူတ်း။ ၵမ်းၼႆႉ လွင်ႈဝႃႈတေဝၢင်းၵွင်ႈၵၢင်ႇတႄႉၵေႃႈ တေဢုပ်ႇထႅင်ႈၵမ်းၼိုင်ႈၶႃႈၼေႃႈ။ လွင်ႈဝၢင်းၵွင်ႈၵၢင်ႇၼၼ်ႉတႄႉ တေဢုပ်ႇၵၼ်ထႅင်ႈၶၵ်ႉထီႉသွင်။ ၵူၺ်းၵႃႈ ၼႂ်းမိူင်းပႃႇလႅတ်ႉသတၢႆးၼႆႉ တေမီးဢမေႇရိၵၢၼ်ႇၼႆႉ ပဵၼ်ၽူႈၼမ်းသုင်သုတ်းၶႃႈၼေႃႈ။ တႃႇတေမႃးသၢင်ႈၶိုၼ်းဝၢၼ်ႈမိူင်းမႂ်ႇ ယဝ်ႉၵေႃႈ ပဵၼ်မိူင်းဢၼ်လွတ်ႈလႅဝ်းၵွၼ်းၶေႃ ထၢင်ႇႁၢင်ႈၵတ်းယဵၼ်ၵႂႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ တေၶဝ်ႈမႃးပဵၼ် ႁူဝ်ၼႃႈသုင်သုတ်းၶႃႈၼေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ တေဢဝ်လၢႆလၢႆမိူင်း မိူၼ်ၸိူင်ႉၼင်ႇ တူဝ်တႅၼ်းၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၵေႃႈ တေသူင်ႇတူဝ်တႅၼ်းၶဝ်ႈမႃး ယဝ်ႉၵေႃႈ ဢင်းၵိတ်ႉၵေႃႈ တေသူင်ႇ ၸွမ်ၽွင်းလူင်ၵေႃႉၵဝ်ႇၼေႃႈ ၸွမ်ၽွင်းလူင်ဢင်းၵိတ်ႉၶဝ်ၵေႃႉၵဝ်ႇၼၼ်ႉၵေႃႈ တေၶဝ်ႈမႃးႁူမ်ႈၸွမ်း။ ၵမ်းၼႆႉ ဢီးယိပ်ႉၶဝ် ၵႃႇတႃႇၶဝ် မိူင်းမုသလိမ်တင်းလၢႆၵေႃႈ ဢွၼ်ၵၼ်ႁပ်ႉၽွင်းလွင်ႈၼႆႉၶႃႈၼေႃႈ ဝႃႈဢွၼ်ၵၼ်မိပ်ႇငႅၼ်း ဢၼ်ပဵၼ်ဢူၺ်းလီဢိတ်ႇသရေးၵေႃႈ မိပ်ႇဢိတ်ႇသရေး ႁႂ်ႈဢိတ်ႇသရေးၼႆႉ ၵိုတ်းပၢင်တိုၵ်း။ ဢၼ်ပဵၼ်ဢူၺ်းလီၶွင်ႁႃးမၢတ်ႉ ဢၼ်ပၼ်ႁႅင်းႁႃးမၢတ်ႉ မိူၼ်ၸိူင်ႉၼင်ႇ တႃဝၼ်းဢွၵ်ႇၵၢင်ၶဝ် မိူၼ်ၸိူင်ႉၼင်ႇ မိူင်းဢႃႇရပ်ႉၶဝ် မုသလိမ်ၶဝ်တင်းလၢႆ ၸိူဝ်းၼၼ်ႉၵေႃႈ ၵႂႃႇမိပ်ႇႁႃးမၢတ်ႉၶႃႈၼေႃႈ ႁႂ်ႈႁႃးမၢတ်ႉၼႆႉ ယွမ်းႁပ်ႉ ၼိုင်ႈၼႆႉ ပွႆႇပၼ်ၵူၼ်းမိူင်းၸိူဝ်းၶဝ်ၺွပ်းၵႂႃႇ၊ သွင်မႃးၼႆႉ ႁႂ်ႈၵိုတ်းပၢင်တိုၵ်းၵမ်းသိုဝ်ႈၼႆႉ။ မိူဝ်ႈလဵဝ်ၼႆႉ တင်းသွင်ၽၢႆႇၵေႃႈ လႆႈတူၵ်းလူင်းၵၼ်ၶႃႈၼေႃႈ။ ဢိတ်ႇသရေးၵေႃႈ ၽွမ်ႉဝႃႈ တေထွၼ်တပ်ႉသိုၵ်း၊ ဢိတ်ႇသရေးၵေႃႈ ယွမ်းႁပ်ႉဝႃႈ တေထွၼ်တပ်ႉသိုၵ်း။ ၵူၺ်းၵႃႈဝႃႈ ၵွၼ်ႇတေထွၼ်တပ်ႉသိုၵ်းဢွၵ်ႇမႃးၼၼ်ႉ ႁႂ်ႈႁႃးမၢတ်ႉၼႆႉ ဝၢင်းၵွင်ႈၵၢင်ႇ ယဝ်ႉၵေႃႈ ၼႂ်းမိူင်းပႃႇလႅတ်ႉသတၢႆးၼႆႉ တေဢမ်ႇလႆႈမီးၸုမ်းယိပ်းၵွင်ႈၵၢင်ႇလုၵ်ႉၶိုၼ်ႈယဝ်ႉ။ ဢၼ်တႃႇတေမႃးပဵၼ်ၽေးတေႃႇဢိတ်ႇသရေးၼၼ်ႉ တိုၼ်းတေဢမ်ႇလႆႈမီး။ ၵမ်းၼႆႉ လူင်ပွင်ၸိုင်ႈပႃႇလႅတ်ႉသတၢႆးၼၼ်ႉၵေႃႈ ယူႇတီႈဢမေႇရိၵၢၼ်ႇၶဝ် ႁႂ်ႈၵေႃႈ လၢႆလၢႆမိူင်း တေမႃးႁူမ်ႈၵၼ်ၼႆႉ ၵေႃႇတင်ႈပၼ် ယဝ်ႉၵေႃႈ တေမႃးသွၼ်ပၼ် ၽၢႆႇၵၢၼ်ဢုပ်ႉပိူင်ႇ ယဝ်ႉၵေႃႈ တမ်းရူတ်ႇၶႃႈၼေႃႈ ယႄးၼၼ်ႉၶႃႈၼေႃႈ တေမႃးသွၼ်ပၼ် ၵၢၼ်ဢုပ်ႉပိူင်ႇၼႂ်းမိူင်းႁႄ ယဝ်ႉၵေႃႈ တေၶဵၼ်တႅမ်ႈပၼ် လၵ်းမိူင်းႁႄၼေႃႈ ပၵ်းပိူင်လၵ်းမိူင်းႁႄၵေႃႈ ႁႂ်ႈပႃႇလႅတ်ႉသတၢႆးၶဝ် ဢုပ်ႉပိူင်ႇၵၼ်။ ၵမ်းၼႆႉ ၵူၼ်းၵေႃႉတေမႃးၵေႃႇတင်ႈ လူင်ပွင်ၸိုင်ႈပႃႇလႅတ်ႉသတၢႆးၼၼ်ႉ တေဢမ်ႇလႆႈယုင်ႈၵဵဝ်ႇၵၢၼ်မိူင်း ၽၢႆႇလႂ်ၽၢႆႇၼိုင်ႈ၊ တိုၼ်းတေဢမ်ႇလႆႈၸပ်းၽၵ်ႉ ၽၢႆႇလႂ်ၽၢႆႇၼိုင်ႈ။ ယဝ်ႉၵေႃႈ ပဵၼ်ၵူၼ်းၵေႃႉဢၼ်ၶႂ်ႈပူၵ်းပွင်မိူင်းပႃႇလႅတ်ႉသတၢႆးတႄႉတႄႉၼႆႉ ၶဝ်ၵေႃႈတေၶတ်းလိူၵ်ႈ ၵူၼ်းၵတ်ႉၵူၼ်းၶႅၼ်ႇၸိူဝ်းၼႆႉ ၶိုၼ်ႈမႃးယိပ်းမိူင်းၶႃႈၼေႃႈ ပဵၼ်လူင်ပွင်ၸိုင်ႈဝႆႉၸူဝ်ႈၶၢဝ်း။ ပေႃးဝႃႈႁဵတ်းၼႆလႆႈယဝ်ႉၼႆ လွင်ႈတိုၵ်းလွင်ႈယိုဝ်းၵၼ် ၼႂ်းမိူင်းပႃႇလႅတ်ႉသတၢႆး ၼႂ်းပိုၼ်ႉတီႈႁႃးမၢတ်ႉၶဝ် သၼ်ၵႃႇသႃႇၶဝ် ဝႅတ်ႉပႅင်းၶဝ်ၼၼ်ႉ မီးပၢင်တိုၵ်းယဝ်ႉၼႆ ၶဝ်ၵေႃႈတေႁဵတ်း ပေႃးဝၢႆးသေၼၼ်ႉယဝ်ႉၵေႃႈ ၶဝ်ၵေႃႈတေႁဵတ်းပၢင်လိူၵ်ႈတင်ႈၶႃႈၼေႃႈ။ ပေႃးလိူၵ်ႈတင်ႈၶိုၼ်ႈမႃးၵေႃႈ တေမီးလူင်ပွင်ၸိုင်ႈႁင်းၵူၺ်း ယဝ်ႉၵေႃႈ တေမီးၼွၵ်ႈမိူင်း တူၺ်းထိုင်လုမ်းလႃးပၼ်မိူင်းပႃႇလႅတ်ႉသတၢႆးၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ငဝ်းလၢႆး ဢၼ်ႁဵတ်းႁႂ်ႈပၢင်တိုၵ်းၼၼ်ႉ တေၸၢင်ႈၵိုတ်းလူင်းၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းယူႇတီႈႁႃးမၢတ်ႉၵူၺ်းၶႃႈၼေႃႈ။ ဝႃႈမၼ်းတေမီးယူႇသွင်ၸုမ်းၶႃႈၼေႃႈ။ ၸုမ်းၼိုင်ႈတႄႉၵေႃႈ လၢတ်ႈဝႃႈ ဢမ်ႇယွမ်းႁပ်ႉလႆႈၼေႃႈ။ ထႅင်ႈၸုမ်းၼိုင်ႈ မိူၼ်ၸိူင်ႉၼင်ႇ ပေႃးဝႃႈႁႃးမၢတ်ႉၼႆႉ ယွမ်းႁပ်ႉၼႆၵေႃႈ ပွင်ႇဝႃႈ ထႅင်ႈၸုမ်းၼိုင်ႈၵေႃႈ ၵႃႈတေလႆႈယွမ်းႁပ်ႉ ယွၼ်ႉပိူဝ်ႈမၼ်းပဵၼ်ဢဵၼ်ႁႅင်းဢွၼ်ႇ ပဵၼ်ၸုမ်းဢဵၼ်ႁႅင်းလဵၵ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈႁႃးမၢတ်ႉၼႆႉ ဝၢင်းၵွင်ႈၵၢင်ႇၼႆ ဢိတ်ႇသရေးၵေႃႈ တေထွၼ်တပ်ႉသိုၵ်းဢွၵ်ႇၼႃႇ။ ထွၼ်တပ်ႉသိုၵ်းဢွၵ်ႇၼႆႉ မၼ်းတေမႃးယူႇတီႈလႅၼ်လိၼ်ၼၼ်ႉၶႃႈၼေႃႈ။ ဢိတ်ႇသရေးၼႆႉ မၼ်းၵေႃႈလၢတ်ႈဝႃႈ သင်ဝႃႈမီးမိူင်းလႂ်မိူင်းၼိုင်ႈ ၸွႆႈၶိူင်ႈၵွင်ႈၵၢင်ႇ ၶဝ်ႈမႃးၼႂ်းႁႃးမၢတ်ႉ ၶဝ်ႈမႃးၼႂ်းပႃႇလႅတ်ႉသတၢႆး လႄႈ မီးၸုမ်းယိပ်းၵွင်ႈၵၢင်ႇသေၸုမ်းၸုမ်း ဢိတ်ႇသရေးၵေႃႈ တေၶိုၼ်းၶဝ်ႈသိုပ်ႇပဵၼ်ပၢင်တိုၵ်းၵႂႃႇၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁႃးမၢတ်ႉၼႆႉ ပွႆႇတူဝ်တႅၼ်းမႃးယဝ်ႉ ပွႆႇတူဝ်ယိူဝ်ႇမႃးယဝ်ႉ ပွႆႇၵူၼ်းမိူင်းၸိူဝ်းထုၵ်ႇၺွပ်းၵႂႃႇ ၶိုၼ်းပွႆႇမႃးႁႄ ယဝ်ႉၵေႃႈ ၵွင်ႈၵၢင်ႇၵၼ်ၵေႃႈဝၢင်းႁႄ ဢၼ်ပဵၼ်ၸုမ်းႁႃးမၢတ်ႉၶဝ် ၶႂ်ႈၵႂႃႇတၢင်ႇမိူင်းၵေႃႈလႆႈ ၶႂ်ႈယူႇၶိုၼ်းၼႂ်းမိူင်းၼၼ်ႉၵေႃႈလႆႈ ၵူၺ်းၵႃႈ တေဢမ်ႇလႆႈယုင်ႈၵၢၼ်မိူင်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢိတ်ႇသရေးၶဝ် ယိုၼ်းယွၼ်းၸိူင်ႉၼႆ။ ဢၼ်ၼၼ်ႉတႄႉ ယူႇတီႈပႃႇလႅတ်ႉသတၢႆး ၸွင်ႇတေႁပ်ႉ။ ၵူၺ်းၵႃႈ ပေႃးဝႃႈ ပႃႇလႅတ်ႉသတၢႆးၼႆႉ ဢမ်ႇႁပ်ႉၼႆ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ တေႁူမ်ႈမိုဝ်းၵၼ်သေ ၶဝ်ႈၵႂၢတ်ႇလၢင်ႉႁႃးမၢတ်ႉၼႃႇၼေႃႈ။ ပွင်ႇဝႃႈ တင်းသွင်ၽၢႆႇၼႆႉၵေႃႈ မီးလွင်ႈမိပ်ႇငႅၼ်းၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းႁႃးမၢတ်ႉၶဝ်တႄႉ ဢူၺ်းလီၶွင်တင်းႁႃးမၢတ်ႉၶဝ် ဢၼ်ပဵၼ်ဢီႇရၢၼ်းၵေႃႈ မီးႁႅင်းတႃႇတေၸွႆႈဢဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈမီးၶေႃႈတူၵ်းလူင်း ၵိုတ်းတိုၵ်းၵၼ်တင်းဢိတ်ႇသရေး ပေႃးတေမႃးၸွႆႈႁႃးမၢတ်ႉၵေႃႈ ဢိတ်ႇသရေးလႄႈ ဢီႇရၢၼ်းၼၼ်ႉ တေလႆႈၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဢီႇရၢၼ်းၵေႃႈ ဢမ်ႇၸၢင်ႈမႃးၸွႆႈ။ ၵမ်းၼႆႉ ႁိတ်ႉပူဝ်ႇလႃႉၵေႃႈ ဢမ်ႇၸၢင်ႈမႃးၸွႆႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁူႇတီႇၵေႃႈ ဢမ်ႇႁတ်းမႃးတႄႉတႄႉ ပေႃးဝႃႈ ႁူႇတီႇမႃးၼႃႇ ဢိတ်ႇသရေးၵေႃႈ တေၵႂႃႇယိုဝ်းႁူႇတီႇတႅၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၵူႈၽၢႆႇၽၢႆႇၼႆႉ ဢွၼ်ၵၼ်ၵိုတ်းဝႆႉ။ ဢိတ်ႇသရေးၵေႃႈ ဝၼ်းမိူဝ်ႈၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တေၵိုတ်းဝႆႉၸူဝ်ႈၶၢဝ်း တေမီးတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇဝႆႉ သင်ၸိူဝ်ႉဝႃႈ ၶဝ်မႃးယိုဝ်းတႄႉၵေႃႈ တေသိုပ်ႇယိုဝ်းယူႇ၊ ပေႃးၶဝ်မႃးယိုဝ်းၵေႃႈ တေၵိုတ်းဝႆႉတီႈၵဝ်ႇ တီႈတင်ႈဝႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈၶိုပ်ႈၼႃႈၶွင်မိူင်းပႃႇလႅတ်ႉသတၢႆးၶႃႈၼေႃႈ။ ဢၼ်ပဵၼ်ပၢင်တိုၵ်းၵၼ်မႃး တင်းႁႃးမၢတ်ႉလႄႈ ဢိတ်ႇသရေးၼၼ်ႉ တိုၵ်းၵၼ်မႃး ၶၢဝ်းတၢင်း 2 ပီပၢႆဢိတ်းဢိတ်းၶႃႈၼေႃႈ၊ 2 ပီပၢႆယဝ်ႉၼႆ။ ၵေႃႈလႆႈဝႃႈ ပဵၼ်လွင်ႈၶိုပ်ႈၼႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းၼႂ်းမိူင်းဢိတ်ႇသရေးၵေႃႈ ဢွၼ်ၵၼ်ၶိုၼ်ႈမႃးၼႄၵၢင်ၸႂ် တေႃႇၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ႁႂ်ႈၵိုတ်းပၢင်တိုၵ်းဝႆးဝႆး ယဝ်ႉၵေႃႈ ႁႂ်ႈလႆႈတူဝ်ယိူဝ်ႇၼႆႉ ဢွၵ်ႇမႃးဝႆးဝႆးၼေႃႈ၊ တင်းတူဝ်လိပ်းတူဝ်တၢႆၶႃႈၼေႃႈ။ ပေႃးဝႃႈတူဝ်တၢႆၵေႃႈ ႁႂ်ႈလႆႈၵေႃႉႁူဝ်မၼ်းမႃးၼႆ လုပ်ႇမၼ်းမႃးၼႆ ႁႂ်ႈၶိုၼ်းလႆႈမႃးၶိုၼ်း ပၼ်ပီႈပၼ်ၼွင်ႉၶႃႈၼေႃႈ။ ဢၼ်ပဵၼ်တူဝ်တူင်ႉၵေႃႈ ႁႂ်ႈဢၢပ်ႈပၼ် ပေႃႈမႄႈပီႈၼွင်ႉတၢင်းလင်ၼႆ။ ဢၼ်ၼၼ်ႉၵေႃႈ ပဵၼ်လွင်ႈၶိုပ်ႈၼႃႈ ၼႂ်းမိူင်းပႃႇလႅတ်ႉသတၢႆးၶႃႈၼေႃႈ တင်းဢိတ်ႇသရေးၶဝ်ၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ငဝ်းလၢႆး တီႈဢၼ်ၸၢတ်ႈၸိုင်ႈလုမ်ႈၾႃႉၶဝ် ပၵ်းတႃဝႆႉတူၺ်းတႄႉတႄႉဝႃႈၶႃႈၼေႃႈ။ ပေႃးဝႃႈႁဵတ်းၼႆသေလႄႈ ႁႃးမၢတ်ႉၵေႃႈ ယွမ်းဝၢင်းၵွင်ႈၵၢင်ႇၵႂႃႇယဝ်ႉၼႆ ဢိတ်ႇသရေးၵေႃႈ ယွမ်းထွၼ်တပ်ႉသိုၵ်းယဝ်ႉၼႆ တင်းဢီးယိပ်ႉၶဝ် ၵႃႇတႃႇၶဝ် ဢိတ်ႇသရေးၶဝ်ၼႆႉၵေႃႈ တေမႃးႁူမ်ႈမိုဝ်းၵၼ် ၵႅတ်ႇၶႄလႅၼ်လိၼ် ၼင်ႇႁိုဝ်တေဢမ်ႇမီးၵွင်ႈၵၢင်ႇတၢင်ႇမိူင်း ၶဝ်ႈမႃးထႅင်ႈ ၼႂ်းပိုၼ်ႉတီႈႁႃးမၢတ်ႉ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉၵေႃႈ တေၶဝ်ႈမႃးပူၵ်းပွင် မိူင်းပႃႇလႅတ်ႉသတၢႆးၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼႆႉၵေႃႈ တေၶဝ်ႈမႃးပူၵ်းပွင် မိူင်းဢမေႇရိၵၢၼ်ႇ မိူင်းပႃႇလႅတ်ႉသတၢႆးၶႃႈၼေႃႈ။ ဢၼ်ပဵၼ် ဢၼ်ဢိတ်ႇသရေးၶဝ် လႆႈယိုဝ်းၵၼ်ၼႆၶႃႈၼေႃႈ။ တႄႉတႄႉမၼ်းတႄႉ မၼ်းဢမ်ႇၸႂ်ႈလူင်ပွင်ၸိုင်ႈပႃႇလႅတ်ႉသတၢႆး တီႈယိုဝ်းၵၼ်ၼၼ်ႉ ဢိတ်ႇသရေး မၼ်းပဵၼ်ၸုမ်းႁႃးမၢတ်ႉ ၼေႃႈ ၸုမ်းယိပ်းၵွင်ႈၵၢင်ႇႁႃးမၢတ်ႉလႄႈ ဢိတ်ႇသရေး ယိုဝ်းၵၼ် ၵူၺ်းၵႃႈ ပႃႇလႅတ်ႉသတၢၼ်ႇၵေႃႈ မၼ်းသမ်ႉပဵၼ်လူင်ပွင်ၸိုင်ႈယူႇၼေႃႈ။ ၵမ်းၼႆႉသမ်ႉ လိူဝ်သေလႆႈမိူင်းၵွၼ်းၶေႃယဝ်ႉၼႆ ၵေႃႈလႆႈၵႂၢတ်ႇလၢင်ႉပႅတ်ႈၸုမ်းႁႃးမၢတ်ႉၼႆ လႆႈဝႃႈပဵၼ်လွင်ႈဢွင်ႇပေႉၶွင်လူင်ပွင်ၸိုင်ႈပႃႇလႅတ်ႉသတၢၼ်ႇ လႄႈ လူင်ပွင်ၸိုင်ႈဢိတ်ႇသရေးၶဝ်ၼေႃႈ။ ဢိတ်ႇသရေးၵေႃႈ ဢမ်ႇမီးၽူႈၶဵၼ် ၽူႈၶဵၼ်မၼ်း ပေႃးဝႃႈႁႃးမၢတ်ႉၵွႆလူင်းၵႂႃႇၵေႃႈ တႃႇတေမႃးႁဵတ်းႁၢႆႉမၼ်းတၢင်းၼႃႈၼၼ်ႉ ဢမ်ႇမီးၽႂ်ၼၼ်ႉၶႃႈၼေႃႈ။ ပွင်ႇဝႃႈ သင်ၸိူဝ်ႉဝႃႈ မီးၸုမ်းလႂ်ၸုမ်းၼိုင်ႈ ၵေႃႇတင်ႈၶိုၼ်ႈမႃးမႂ်ႇ ဢဝ်တၢင်းၸွႆႈထႅမ်တီႈဢီႇရၢၼ်းၵေႃႈလီ ဢဝ်တၢင်းၸွႆႈထႅမ်မိူင်းလႂ်ၵေႃႈယဝ်ႉ သင်ၸိူဝ်ႉဝႃႈမီးၵိူတ်ႇၶိုၼ်ႈမႃးထႅင်ႈ ဢိတ်ႇသရေးၵေႃႈ တေၶဝ်ႈသိမ်းပႅတ်ႈမိူင်းပႃႇလႅတ်ႉသတၢၼ်ႇတင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတၢင်းဢၼ်တီႈဢိတ်ႇသရေးၼႆႉ လၢတ်ႈဝႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးၽႂ်မႃးတိုၵ်းမႃးၼႆၵေႃႈ ပွင်ႇဝႃႈ ပႃႇလႅတ်ႉသတၢၼ်ႇလႄႈ ဢိတ်ႇသရေးၼၼ်ႉၵေႃႈ တေၽိတ်းၶိုၼ်းပဵၼ်မိူင်းပီႈမိူင်းၼွင်ႉ ၶိုၼ်းၸမ်ၸႂ်ၵၼ်ၶိုၼ်းၼၼ်ႉၶႃႈၼေႃႈ။ ၶိုၼ်းမီးပိုတ်ႇၵၢၼ်ၵႃႉၵၢၼ်ၶၢႆ ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈပႃႇလႅတ်ႉသတၢၼ်ႇၼၼ်ႉ မၼ်းတေမီးဢင်းၵိတ်ႉတူဝ်တႅၼ်း ဢင်းၵိတ်ႉတူဝ်တႅၼ်း ၾရင်ႇသဵတ်ႈတူဝ်တႅၼ်း เยอรมัน ယဝ်ႉၵေႃႈ တူဝ်တႅၼ်းၶွင်ၸုမ်းမုသလိမ်ႇၶဝ်ၼေႃႈ ၸိူဝ်းဢၼ်ၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ်ၼၼ်ႉၼႆႉ ၶဝ်ႈမႃးၵေႃႇတင်ႈပၼ်လူင်ပွင်ၸိုင်ႈၶႃႈၼေႃႈ။ ယဝ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉၵေႃႈ တေႁွင်ႉဢဝ်ၸဝ်ႈသထေးတင်းလၢႆ တၢင်ႇဝၢၼ်ႈတၢင်ႇမိူင်း ႁူမ်ႈပႃးတင်းဢမေႇရိၵႃႇၼႆႉ ပဵၼ်ထီႉၼိုင်ႈ တေၶဝ်ႈၵႂႃႇလူင်းတိုၼ်းလၢင်းၼႂ်းမိူင်းပႃႇလႅတ်ႉသတၢၼ်ႇ ယဝ်ႉၵေႃႈ တေႁဵတ်းႁႂ်ႈပႃႇလႅတ်ႉသတၢၼ်ႇၼႆႉ ပဵၼ်မိူင်းဢၼ်ၶိုၼ်ႈယႂ်ႇမႃးထႅင်ႈမိူင်းၼိုင်ႈ ယဝ်ႉၵေႃႈ ၶူပ်ႉၶူႈၵၼ်တင်းဢိတ်ႇသရေးၶႃႈၼေႃႈ။ ၼၼ်ႉၵေႃႈ ပဵၼ်ငဝ်းလၢႆးတီႈဢၼ် ၸၢတ်ႈၸိုင်ႈလုမ်ႈၾႃႉၶဝ် ပၵ်းတႃပႂ်ႉတူၺ်း ဝႃႈပၢင်တိုၵ်းၼႆႉ တေၵိုတ်းထိုင်တီႈလႂ်။ ယွၼ်ႉပိူဝ်ႈဢိတ်ႇသရေးၼႆႉမၼ်း ၸၢတ်ႈၸိုင်ႈလုမ်ႈၾႃႉၵေႃႈ မၵ်းမၼ်ႈဝႃႈ ဢိတ်ႇသရေးၶဝ်ၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၼႆႉ ဢွၵ်ႇမႃးၺွပ်းၼႆၶႃႈ။ ၵူၺ်းၵႃႈ ဢမေႇရိၵၢၼ်ႇၶဝ်သမ်ႉ ဢမ်ႇယွမ်းႁပ်ႉ၊ ဢမေႇရိၵၢၼ်ႇၶဝ်ပၢၵ်ႈပႅတ်ႈၶႃႈၼေႃႈ လွင်ႈဝႃႈတႃႇတေၺွပ်းဢိတ်ႇသရေးၼႆႉ လွင်ႈဝႃႈတႃႇတေၺွပ်းၽူႈၼမ်းဢိတ်ႇသရေးၼႆႉၶႃႈၼႃႇ။ ၵမ်းၼႆႉ ႁဵတ်းၼႆသေလႄႈ ထၢင်ႇဝႃႈ ၵူႈၽၢႆႇၽၢႆႇၼႆႉ ဢွၼ်ၵၼ်မိပ်ႇငႅၼ်းၼႆႉ မီးတၢင်းလိူၵ်ႈၶႃႈၼေႃႈ။ ဢိတ်ႇသရေးၵေႃႈ ပေႃးတေတိုဝ်ႉၵႂႃႇတီႈၼႆႈၵေႃႈ ဢမေႇရိၵၢၼ်ႇၵေႃႈဢမ်ႇဢဝ် ၸၢတ်ႈၸိုင်ႈလုမ်ႈၾႃႉၵေႃႈဢမ်ႇဢဝ်ၼႆ ပိူၼ်ႈတေထွၼ်ဢိတ်ႇသရေးၼႆႉဢွၵ်ႇ တေပဵၼ်မိူင်းတီႈဢၼ်ဢမ်ႇၺႃး ၸၢတ်ႈၸိုင်ႈလုမ်ႈၾႃႉယွမ်းႁပ်ႉ ၵေႃႈလႆႈပဵၼ်မိူင်းဢၼ်ယူႇႁင်းၵူၺ်းၵေႃႈ ပိူၼ်ႈၵေႃႈတေပိၵ်ႉၵၢၼ်ၵႃႉၵၢၼ်ၶၢႆ ၵၢၼ်မိၼ်ၼိူဝ်ၵၢင်ႁၢဝ် ၸိူဝ်းၼႆႉၵေႃႈ လၢႆလၢႆမိူင်းၵေႃႈတေပိၵ်ႉပႅတ်ႈသဵၼ်ႈတၢင်းၵၢၼ်မိၼ်ၼၼ်ႉၶႃႈၼေႃႈ။ သဵၼ်ႈတၢင်းၼိူဝ်ၵၢင်ႁၢဝ်ၼႆႉ ဝႃႈဢိတ်ႇသရေးၼႆႉ ထုၵ်ႇမိပ်ႇၵူႈတၢင်းၼႆ မၼ်းၵမ်းလိုၼ်းမႃး မၼ်းၵေႃႈ ယွမ်းႁပ်ႉယဝ်ႉၶႃႈၼေႃႈ။ ယွမ်းႁပ်ႉယဝ်ႉဝႃႈ ၸိုင်မႃးၵေႃႈ တေယွမ်းထွၼ်တပ်ႉသိုၵ်း ၵူၺ်းၵႃႈ တေလႆႈပႂ်ႉႁႃးမၢတ်ႉၶဝ် ဝၢင်းၵွင်ႈၵၢင်ႇၵွၼ်ႇၼႆၶႃႈၼေႃႈ။ ပေႃးႁႃးမၢတ်ႉဝၢင်းၵွင်ႈၵၢင်ႇၵေႃႈ ပွင်ႇဝႃႈ ဢိတ်ႇသရေးၵေႃႈ တေထွၼ်တပ်ႉသိုၵ်းဢွၵ်ႇမႃးၸွမ်းလႅၼ်လိၼ်ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ငဝ်းလၢႆးတီႈဢၼ်ၶိုပ်ႈၼႃႈဝႆႉ ၼႂ်းပႃႇလႅတ်ႉသတၢၼ်ႇလႄႈ ၸုမ်းႁႃးမၢတ်ႉလႄႈ ဢိတ်ႇသရေးၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈမႃးဢဝ်တင်းၶၢဝ်ႇတႃဝၼ်းဢွၵ်ႇၵၢင် တီႈဢၼ်ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေသူၼ်ၸႂ်သႂ်ႇၸႂ်ၶႃႈၼေႃႈ။ မၼ်းပဵၼ်ပၢင်တိုၵ်းတီႈဢၼ်လူႉယႂ်ႇသုမ်းလူင်တႄႉတႄႉၶႃႈၼေႃႈ။ မိူင်းၼႆႉၵေႃႈ ယွၵ်ႉယွႆႈၵွႆမူတ်းယဝ်ႉ။ ၵမ်းၼႆႉ ၼႂ်းမိူင်းပႃႇလႅတ်ႉသတၢၼ်ႇၼႆႉ မၼ်းတေမီးယူႇ ၸၢဝ်းဢႃႇရပ်ႉလႄႈ ၸၢဝ်းယိဝ်းၶႃႈၼေႃႈ။ ၸၢဝ်းယိဝ်း ၸၢဝ်းပႃႇလႅတ်ႉသတၢၼ်ႇၶဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸၢဝ်းယိဝ်းၶဝ် ယိဝ်းၵေႃႈ တေတင်ႈမိူင်းဝႆႉၼႂ်းပႃႇလႅတ်ႉသတၢၼ်ႇၼၼ်ႉၼႃႇ။ ၵူၺ်းၵႃႈဝႃႈ တေလႆႈယူႇၽၢႆႇတႂ်ႈလူင်ပွင်ၸိုင်ႈပႃႇလႅတ်ႉသတၢၼ်ႇၼႃႇ ယူႇၽၢႆႇတႂ်ႈလူင်ပွင်ၸိုင်ႈပႃႇလႅတ်ႉသတၢၼ်ႇ ၸိုဝ်ႈဝႃႈ ယဝ်ႉၵေႃႈ ဢဝ်တၢင်းၸွႆႈထႅမ်တီႈဢိတ်ႇသရေးဝႆႉၼၼ်ႉၶႃႈၼေႃႈ။ ၵူၼ်းတႄႉပဵၼ်ၵူၼ်းၼႂ်းမိူင်းပႃႇလႅတ်ႉသတၢၼ်ႇ ၵေႃႈပဵၼ်ၸၢဝ်းယိဝ်း ၶဝ်ၵေႃႈ ၵႂႃႇတင်ႈမိူင်းမႂ်ႇၶဝ်ဝႆႉ ၵူၺ်းၵႃႈဝႃႈ တေလႆႈယူႇၽၢႆႇတႂ်ႈလူင်ပွင်ၸိုင်ႈပႃႇလႅတ်ႉသတၢၼ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တီႈဝႃႈ ၶဝ်ယွမ်းႁပ်ႉၵၼ်ၵႂႃႇ ၼၼ်ႉတႄႉ တေလႆႈပႂ်ႉတူၺ်း တူဝ်ႇၼႄႇထရမ်ႉၼၼ်ႉတႄႉ မၼ်းပၼ်ၶၢဝ်းယၢမ်း 4 ဝၼ်းၼေႃႈ။ 4 ဝၼ်းၵေႃႈ ထိုင်မႃးဝၼ်းထီႉ 5 မိူဝ်ႈၼႆႉၶႃႈၼေႃႈ။ ထိုင်မႃးမိူဝ်ႈၼႆႉၼႆႉ ၵမ်းၼႆႉ မၼ်းလူဝ်ႇတူၵ်းလူင်းၵၼ်လွင်ႈဝႃႈ ဢၼ်ပဵၼ် ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းဢိတ်ႇသရေး လၢတ်ႈဝႃႈ ၽၢႆႇၼႂ်း 3 ဝၼ်းၼႆႉ တေလႆႈႁၼ်တူဝ်ယိူဝ်ႇ ဢၼ်ႁႃးမၢတ်ႉၶဝ်ၺွပ်းၵၼ်ၼၼ်ႉ တေလႆႈႁၼ်ၶိုၼ်းမူတ်းမူတ်းယဝ်ႉၼႆၶႃႈၼေႃႈ။ ဢမ်ႇဝႃႈတူဝ်လိပ်းတူဝ်တၢႆၶႃႈၼေႃႈ တေလႆႈႁၼ်ၶိုၼ်း။ ၵမ်းၼႆႉ သိုပ်ႇသေၼႆႉ ပေႃးတေထူပ်းၵၼ်ထႅင်ႈၵမ်းၼႆႉ ႁႂ်ႈႁႃးမၢတ်ႉဝၢင်းၵွင်ႈၵၢင်ႇ ပေႃးႁႃးမၢတ်ႉယွမ်းႁပ်ႉဝႃႈဝၢင်းၵွင်ႈၵၢင်ႇ ဢိတ်ႇသရေးၵေႃႈယွမ်းႁပ်ႉဝႃႈတေထွၼ်တပ်ႉသိုၵ်းၼႆ ဢၼ်ၼႆႉပဵၼ်ၶေႃႈတူၵ်းလူင်းၵၼ်တင်းသွင်ၽၢႆႇၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈပဵၼ်ငဝ်းလၢႆးၶိုပ်ႈၼႃႈတၢင်းတႃဝၼ်းဢွၵ်ႇၵၢင်ၼႆ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်ဝၼ်းမိူဝ်ႈၼႆႉၶႃႈၼေႃႈ။ ၵမ်းၼႆႉႁဝ်းၶႃႈၶိုၼ်းသိုပ်ႇတူၺ်းထႅင်ႈဝႃႈ ပၢင်တိုၵ်းယူႇၶရဵၼ်းလႄႈရတ်ႉသျႃးၶႃႈၼေႃႈ။ ပၢင်တိုၵ်းယူႇၶရဵၼ်းလႄႈရတ်ႉသျႃးၼႆႉ မိူဝ်ႈလဵဝ်ၼႆႉ မၼ်းၶႂ်ႈလုၵ်ႉလၢမ်းထိုင်ယူးရူပ်ႉၶႃႈၼေႃႈ။ မၼ်းၶႂ်ႈလုၵ်ႉလၢမ်းၵႂႃႇထိုင်တၢင်းယူးရူပ်ႉယဝ်ႉ။ ၵမ်းၼႆႉ ၽၢႆႇတၢင်းယူးရူပ်ႉၶဝ်လႄႈ လုၵ်ႈၸုမ်းၼႃႇတူဝ်ႇၶဝ် လၢႆလၢႆမိူင်းၵေႃႈ ၽိူမ်ႉထႅမ်ႁႅင်းသိုၵ်းၶဝ်ဝႆႉၸွမ်းလႅၼ်လိၼ်။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇဝႃႈ တေၶၢႆ တူဝ်ႇမႃႇႁွၵ်ႉ ပၼ်ယူႇၶရဵၼ်းၶႃႈၼေႃႈ။ တေၶၢႆၶိူင်ႈယိုဝ်း တူဝ်ႇမႃႇႁွၵ်ႉၼႆႉ ပၼ်ယူႇၶရဵၼ်း။ တူဝ်ႇမႃႇႁွၵ်ႉၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ တီႈဢၼ်ၵႄႈၶႅၼ်ႇ ယဝ်ႉၵေႃႈ ယိုဝ်းလႆႈမႅၼ်ႈ ယိုဝ်းလႆႈၵႆၶႃႈၼေႃႈ။ တၢင်းၵႆမၼ်းၼႆႉၵေႃႈ ယိုဝ်းလႆႈၼပ်ႉႁူဝ်ႁဵင်လၵ်းမၼ်းၶႃႈၼေႃႈ။ ယိုဝ်းလႆႈၵႆၼႃႇ ယဝ်ႉၵေႃႈမႅၼ်ႈၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ရတ်ႉသျႃးၵေႃႈ လၢတ်ႈဝႃႈ ပေႃးဢမေႇရိၵၢၼ်ႇၶၢႆပၼ်မိူဝ်ႈလႂ်ၵေႃႈ ပွင်ႇဝႃႈ ဢမေႇရိၵၢၼ်ႇလႄႈရတ်ႉသျႃးၼၼ်ႉၵေႃႈ တေမီးပၼ်ႁႃၵၼ်ၼၼ်ႉၼႆ။ ပူႇတိၼ်ႇၵေႃႈ ဢွၵ်ႇမႃးလွၵ်ႇၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈဢမေႇရိၵၢၼ်ႇၼႆႉ ၸွင်ႇတေႁတ်းၶၢႆပၼ်တႄႉတႄႉ။ ၵမ်းၼႆႉ ပေႃးၶၢႆပၼ်တႄႉတႄႉ ပေႃးယူႇၶရဵၼ်းၼႆႉ ယိုဝ်းသႂ်ႇၼႆ မၼ်းယိုဝ်းသႂ်ႇၼႂ်းၵႂၢင်းႁိူဝ်းမိၼ်ၶွင်ရတ်ႉသျႃး ၼၼ်ႉၵေႃႈ မိူင်းလူင်ၶွင်ရတ်ႉသျႃးၼႆႉ ဢၼ်ၼၼ်ႉၵေႃႈ တေၸၢင်ႈပဵၼ်ပၼ်ႁႃ ဢမေႇရိၵၢၼ်ႇလႄႈရတ်ႉသျႃးၶိုၼ်ႈမႃးၶႃႈၼေႃႈ။ ဢၼ်ၼၼ်ႉတႄႉ ပေႃးတူၺ်းငဝ်းလၢႆးၶွင် တူဝ်ႇၼႄႇထရမ်ႉ ႁဵတ်းၼႆႉတႄႉ မၼ်းၵေႃႈၶႂ်ႈႁႂ်ႈပၢင်တိုၵ်းတီႈႁႃးမၢတ်ႉၼႆႉ ၵိုတ်းဝႆးဝႆးႁေ ယဝ်ႉၵေႃႈ ၸၢင်ႈဢဝ်ၶိူင်ႈၵွင်ႈၵၢင်ႇၼႆႉ ၸွႆႈပၼ်ယူႇၶရဵၼ်း တႃႇတေႁပ်ႉမိုဝ်းတေႃႇသူႈရတ်ႉသျႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ယူႇၶရဵၼ်းလႄႈရတ်ႉသျႃးၼႆႉတႄႉၵေႃႈ လႆႈဝႃႈပဵၼ်ပၢင်တိုၵ်းယႂ်ႇၵၼ်ႁၢဝ်ႈႁႅင်းဝႆႉၶႃႈၼေႃႈ။ 1 ဝၼ်းၼႆႉ ရတ်ႉသျႃးၼႆႉ ၶဝ်လႆႈၸႂ်ႉတရူၼ်းယူႇ 400 500 လမ်း ယိုဝ်းသႂ်ႇမိူင်းလူင်ၶွင်ၵုင်းထဵပ်ႈၶႃႈၼေႃႈ၊ မိူင်းလူင်ၶွင်ယူႇၶရဵၼ်းၼေႃႈ ယိုဝ်းသႂ်ႇ။ ၵူၺ်းၵႃႈ ပေႃးဝႃႈမႃးတူၺ်းၽၢႆႇၵၢၼ်မိူင်းၶဝ် ၽၢႆႇထတ်းသၢင်ၵၢၼ်သိုၵ်းၶဝ်တႄႉၵေႃႈ ၶဝ်ၵေႃႈလၢတ်ႈဝႃႈ ရတ်ႉသျႃးၼၼ်ႉ တႃႇမၼ်းတေဢဝ်ယူႇၶရဵၼ်းလူမ်ႉလူင်းလႆႈၼၼ်ႉ ပဵၼ်ယၢပ်ႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ မၼ်းမိူဝ်ႈလဵဝ်ၼႆႉ ၶိူင်ႈၵွင်ႈၵၢင်ႇၼႆႉ မၼ်းၶိုၼ်းၶဝ်ႈမႃးၼႂ်းယူႇၶရဵၼ်းၼႆႉ ၼမ်ႁႅင်းၼႃႇ။ ၵမ်းၼႆႉ ယူႇၶရဵၼ်းၼႆႉၵေႃႈ ႁဵတ်းဢွၵ်ႇတရူၼ်းၼႆႉ ၼပ်ႉႁူဝ်ႁဵင်လမ်း ၼပ်ႉႁူဝ်မိုၼ်ႇလမ်းမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူႇၶရဵၼ်းၵေႃႈ မီးၶိူင်ႈၼၵ်းၼၵ်း ဢၼ်ၶိုတ်းၸၼ်ႉၶိုတ်းၵၢပ်ႈ ၶဝ်ႈမႃးတင်းၼမ်။ ၵမ်းၼႆႉ ရတ်ႉသျႃးၼႆႉ တေႃႇႁႂ်ႈမၼ်းမၢင်ယူႇၶရဵၼ်းၼႆႉ ယွၵ်းယွႆးသေတႃႉၵေႃႈ ယူႇၶရဵၼ်းၼႆႉ တေပႆႇယွမ်းၶႃႈၼေႃႈ။ ယူႇၶရဵၼ်းၼႆႉ တေပႆႇယွမ်း။ ယူႇၶရဵၼ်းၼႆႉၵေႃႈ တိုၵ်ႉတေမၢင်ၼႆႉ ယွၼ်ႉပိူဝ်ႈ ယူးရူပ်ႉၶဝ်ၼႆႉ ဢမ်ႇပၼ်ႁႂ်ႈယူႇၶရဵၼ်းယွမ်းၶႃႈ။ ယူးရူပ်ႉၶဝ်ၼႆႉၵေႃႈ ၸွႆႈတဵမ်တီႈ။ ၵမ်းၼႆႉ ရတ်ႉသျႃးၼႆႉ တေၵႂႃႇယိုဝ်းယူးရူပ်ႉႁႃႉၼႆ ၵေႃႈဢမ်ႇႁတ်းယိုဝ်းတႄႉတႄႉ ယွၼ်ႉပိူဝ်ႈသင်ၼႆ ယူးရူပ်ႉၶဝ်ၼႆႉ မၼ်းပဵၼ်လုၵ်ႈၸုမ်းၼႃႇတူဝ်ႈ။ ၵမ်းၼႆႉ ပေႃးဝႃႈယိုဝ်းၼႂ်းယူးရူပ်ႉၶဝ် မိူင်းလႂ်မိူင်းၼိုင်ႈၼႆ မၼ်းပႃးဝႆႉၼႃႇတူဝ်ႈ ဢမေႇရိၵၢၼ်ႇၵေႃႈ တေၶဝ်ႈမႃးပႃးၼႆ တေယဵၼ်းပဵၼ်ပၢင်တိုၵ်း ၵမ်ႇၽႃႇလုမ်ႈၾႃႉ ပွၵ်ႈၵမ်းသၢမ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ရတ်ႉသျႃးၵေႃႈ လႅပ်ႈတေဢမ်ႇႁတ်းတိုၵ်းၶႃႈၼေႃႈ။ ၵမ်းလိုၼ်းမႃးၼႆႉ ရတ်ႉသျႃးလႄႈ ယူႇၶရဵၼ်းၵေႃႈ တေလႆႈဢုပ်ႇၵၼ်သေ ၵိုတ်းပၢင်တိုၵ်းၵႂႃႇ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆးလႄႈ ဢိတ်ႇသရေးၵူၺ်းၶႃႈၼေႃႈ။ ၵေႃႈ မိူဝ်ႈလဵဝ်ၼႆႉ ပႃႇလႅတ်ႉသတၢႆးလႄႈ ဢိတ်ႇသရေးၼႆႉတႄႉ ပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆၵေႃႈ ပိုၼ်ၽၢဝ်ႇဝႃႈ ၵိုတ်းတိုၵ်းၵၼ်ယဝ်ႉ။ ၵူၺ်းၵႃႈ ၶၵ်ႉတွၼ်ႈတေဝၢင်းၵွင်ႈၵၢင်ႇၼၼ်ႉတႄႉ ၶၵ်ႉတွၼ်ႈၼိုင်ႈၼၼ်ႉၶႃႈၼေႃႈ။ ပေႃးႁဵတ်းၸိူင်ႉၼႆလႄႈ ဢိတ်ႇသရေးၶဝ် ႁႃးမၢတ်ႉၶဝ် ယဝ်ႉယႃၵၼ်လီငၢမ်းၼႆ ပွင်ႇဝႃႈ ရတ်ႉသျႃးၵေႃႈ တေၶိုၼ်းလႆႈထွႆလင်ၶိုၼ်း။ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ မႃးမိပ်ႇႁႃးမၢတ်ႉၶဝ်လႃႇ၊ ႁဵတ်းသင်လႄႈ ယူးရူပ်ႉၶဝ်ၼႆႉ မႃးမိပ်ႇဢိတ်ႇသရေးလႃႇၼႆ ယွၼ်ႉပိူဝ်ႈၶဝ်လူဝ်ႇၶေးပၼ်ႁႃၼေႃႈ တႃႇတေၵႄႈပၼ်ႁႃ ၼႂ်းမိူင်းယူႇၶရဵၼ်း ရတ်ႉသျႃး။ ပေႃးဝႃႈ ဢိတ်ႇသရေးသမ်ႉ ၵႂႃႇလုၵ်ႉလၢမ်းပိူၼ်ႈယူႇ သမ်ႉပဵၼ်ဢူၺ်းလီၶွင်ယူးရူပ်ႉ။ ပေႃးယူးရူပ်ႉၶဝ် ဢမ်ႇဝႃႈသင်တင်းဢိတ်ႇသရေးၼႆၵေႃႈ ဢမ်ႇၸၢင်ႈၵႂႃႇဝႃႈသင်တင်းရတ်ႉသျႃး။ ရတ်ႉသျႃးၵေႃႈ တေလၢတ်ႈဝႃႈ သူၼႆႉ ဢမ်ႇယူႇၵိုင်ႇၵၢင်၊ သူၼႆႉ ဢမ်ႇၽဵင်ႇပဵင်း။ တၵ်းတႃႇဢိတ်ႇသရေး သူသမ်ႉဝႃႈ သမ်ႉမႃးဝႃႈတင်းႁဝ်း သမ်ႉမႃးတေႃႇသူႈႁဝ်းၼႆ ရတ်ႉသျႃးၵေႃႈ တေမီးၶေႃႈဢၢင်ႈ။ ၼင်ႇႁိုဝ်ရတ်ႉသျႃးတေဢမ်ႇမီးၶေႃႈဢၢင်ႈၼၼ်ႉၼႆ ယူးရူပ်ႉၶဝ်ၵေႃႈ ၵႃႈလႆႈမႃးတဵၵ်းဢိတ်ႇသရေးၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈမႃးယူႇၵိုင်ႇၵၢင်မၼ်းသေလႄႈ မိပ်ႇတင်းသွင်ၽၢႆႇၼေႃႈ။ ဢိတ်ႇသရေးၵေႃႈ ႁႂ်ႈၵိုတ်းပၢင်တိုၵ်းႁေ ႁႃးမၢတ်ႉၵေႃႈ ႁႂ်ႈဝၢင်းၵွင်ႈၵၢင်ႇႁေ ဢၼ်ၼၼ်ႉတႄႉ ပဵၼ်ဢမေႇရိၵၢၼ်ႇ ၶဝ်ႈယူႇၵၢင်မၼ်းၶႃႈၼေႃႈ။ ၵမ်းၼႆႉ ယူႇၶရဵၼ်းလႄႈ ရတ်ႉသျႃးၼႆႉၵေႃႈ ပေႃးဝႃႈပၢင်တိုၵ်းဢိတ်ႇသရေးလႄႈ ႁႃးမၢတ်ႉၶဝ် ယဝ်ႉယႃလီယဝ်ႉၼႆတႄႉ ယူႇၶရဵၼ်းလႄႈ ရတ်ႉသျႃးၼႆႉ တိုၼ်းတေလႆႈဢုပ်ႇၵၼ်ၶိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပူႇတိၼ်ႇၼႆႉ မၼ်းတိုၵ်ႉယုမ်ႇတူဝ်မၼ်းဝႃႈ မၼ်းဢၢၼ်းတေပေႉယူႇ မၼ်းဢၢၼ်းတေသိမ်းယူႇၶရဵၼ်းႁႂ်ႈလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ယူးရူပ်ႉၶဝ်ၵေႃႈဢမ်ႇယွမ်းၼေႃႈ၊ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈဢမ်ႇယွမ်း။ ဢမေႇရိၵၢၼ်ႇၼႆႉ ပေႃးဢမေႇရိၵၢၼ်ႇၶၢႆပၼ် ထူဝ်ႇမႁွၵ်ႉၼေႃႈ ဢၼ်ၼၼ်ႉပဵၼ်တီႈ တေပဵၼ်မၢၵ်ႇၵွင်ႈတီႈတေတႅပ်းတတ်းဝႃႈ ရတ်ႉသျႃးလႄႈ ယူးရူပ်ႉၶဝ် တေပဵၼ်ၸိူင်ႉႁိုဝ်ၵၼ်၊ ရတ်ႉသျႃးလႄႈ ယူႇၶရဵၼ်းၼၼ်ႉ တေတေႃႇသူႈၵၼ်ထိုင်တီႈလႂ်ၼႆ ယူႇတီႈ ထူဝ်ႇမႁွၵ်ႉၼႆႉ တေပဵၼ်ဢၼ်ပိၼ်ႇၵဵမ်းမၼ်းၶႃႈၼေႃႈ။ ပေႃးလႆႈ ထူဝ်ႇမႁွၵ်ႉၼႆႉ ၶဝ်ႈမႃးၼႆ ထူဝ်ႇမႁွၵ်ႉၼႆႉ မၼ်းယိုဝ်းမႅၼ်ႈဢၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ယိုဝ်းလႆႈၵႆၼႃႇ ယိုဝ်းလႆႈထိုင်မိူင်းလူင်ၶွင်ရတ်ႉသျႃးၶဝ်။ ၵမ်းၼႆႉ ဢၼ်ယူႇၶရဵၼ်းၶဝ် တေႃႇသူႈၵၼ်တင်းရတ်ႉသျႃးၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ ရတ်ႉသျႃးၼႆႉ မၼ်းၵႂႃႇႁၢႆပိုၼ်ႉတီႈ ဢၼ်ပဵၼ်ၵူၼ်းမိူင်းယူႇၵူၺ်း။ ၵူၺ်းၵႃႈ ယူႇၶရဵၼ်းသမ်ႉ ၵႂႃႇမၢင်ႉပိုၼ်ႉတီႈ တီႈဢၼ်သိုၵ်းရတ်ႉသျႃးၶဝ်ယူႇ လႄႈ ဢၼ်ပဵၼ်ပိုၼ်ႉတီႈ ၸႅတ်ႈထွင်ၼမ်ႉမၼ်း ၶဝ်ဝႃႈ လူင်းၵၼ်ႇၼမ်ႉမၼ်းၶႃႈၼေႃႈ၊ တီႈဢၼ်ၸႅတ်ႈထွင်ၼမ်ႉမၼ်းၼႆႉ ယူႇၶရဵၼ်းၼႆႉ မၢင်ႉၵွႆၼမ်ၼႃႇယဝ်ႉ။ ၵမ်းၼႆႉ ၼမ်ႉမၼ်းရတ်ႉသျႃးၶဝ်ၼႆႉ တႃႇတေသူင်ႇဢွၵ်ႇၵေႃႈ ဢေႇလူင်းၵူႈဝၼ်းၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ထုၵ်ႇယူႇၶရဵၼ်းၶဝ်ၼႆႉ ယႃႉလူႉလႅဝ်ပႅတ်ႈ ႁူင်းၸႅတ်ႈထွင်ၼမ်ႉမၼ်းၶွင်ၶဝ်။ ၵမ်းၼႆႉ တၢင်းၵၢင်ႁၢဝ်ၼႆႉ ရတ်ႉသျႃးၼႆႉ ဢမ်ႇၸၢင်ႈမိၼ်ယဝ်ႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ပေႃးတေမိၼ်မႃးၼႂ်းမိူင်းယူႇၶရဵၼ်းၼႆႉ ယူႇၶရဵၼ်းၵေႃႈမီး ၽႅတ်ႉထရီႇဢွတ်ႉဝႃႈ မီးဢၢႆႇရၼ်ႇတူမ်းဝႃႈ မီးၶိူင်ႈလၢၵ်ႈၼၢၵ်ႈ ဢၼ်ႁဵတ်းၵၢၼ်တၢင်းၵၢင်ႁၢဝ်ၼႆႉ ၶဝ်ႈမႃးၼမ်ႁႅင်းၼႃႇယဝ်ႉၶႃႈၼေႃႈ။ ပေႃးဝႃႈၶိူင်ႈမိၼ်ရတ်ႉသျႃးမိၼ်မႃးၼႆၵေႃႈ တူၵ်းလမ်းလႂ်လမ်းၼၼ်ႉၶႃႈၼေႃႈ။ ၵမ်းၼႆႉ တႃႇတေတေႃႇသူႈတရူၼ်းၼၼ်ႉၼႆ ရတ်ႉသျႃးၶဝ် ဢဝ်ယူႇၶရဵၼ်းၶဝ်ၵေႃႈ ႁူမ်ႈမိုဝ်းၵၼ်တင်းၾရင်ႇသဵတ်ႈ ႁူမ်ႈမိုဝ်းၵၼ်တင်းယိူဝ်းရမၼ်း ႁူမ်ႈမိုဝ်းၵၼ်တင်းဢင်းၵိတ်ႉ ယဝ်ႉၵေႃႈမႃးႁဵတ်းတရူၼ်းၼေႃႈ။ တရူၼ်းၼႆႉ ၶဝ်ဝႃႈ ၽၢႆႇၼႂ်းပီ 2025 26 ၼႆႉ ႁႂ်ႈၶဝ်မီးၼပ်ႉႁူဝ်သႅၼ်လမ်းမၼ်းၼႆၶႃႈၼေႃႈ။ တေမီးတရူၼ်းၼႆႉ ၼပ်ႉႁူဝ်သႅၼ်လမ်းမၼ်း တႃႇတေၵႅတ်ႇၶႄတၢင်းၵၢင်ႁၢဝ်ၼႆၶႃႈၼေႃႈ။ ဢၼ်ရတ်ႉသျႃးၶဝ်ပေႉပုၼ်ႈယူႇၶရဵၼ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈႁႅင်းသိုၵ်းယဝ်ႉၶႃႈ၊ ပဵၼ်ႁႅင်းၶိူင်ႈလၢၵ်ႈၼၢၵ်ႈ ဢၼ်ၶဝ်ၶီႇပၼႃးဝုတ်ႉယိုဝ်းမႃး ႁၢႆႇပႃႇသူဝ်ႇၼိၵ်ႉဝႃႈသင်သင်ၼၼ်ႉၶႃႈၼေႃႈ၊ ယူႇၵႆၵႆ ယူႇၼႂ်းမိူင်းလူင်ၶဝ်ယိုဝ်းမႃး။ ၵမ်းၼႆႉ ၶိူင်ႈလၢၵ်ႈၼၢၵ်ႈယူႇၶရဵၼ်းၼႆႉသမ်ႉ ဢမ်ႇယိုဝ်းထိုင်လႆႈၼႂ်းမိူင်းလူင် ဢမ်ႇယိုဝ်းထိုင်လႆႈၼႂ်းမိူင်းရတ်ႉသျႃးတႄႉတႄႉၼၼ်ႉၶႃႈၼေႃႈ။ ဢၼ်ၼၼ်ႉပဵၼ်တီႈရတ်ႉသျႃးသုမ်းပုၼ်ႈဝႆႉ ပဵၼ်တီႈယူႇၶရဵၼ်းသုမ်းပုၼ်ႈဝႆႉ ရတ်ႉသျႃးပေႉပုၼ်ႈဝႆႉၶႃႈၼေႃႈ။ ၵမ်းၼႆႉ ရတ်ႉသျႃးပေႉပုၼ်ႈၼႆႉ မီးယူႇသွင်မဵဝ်းၵူၺ်း၊ ၼိုင်ႈၼႆႉ ၶီႇပၼႃးဝုတ်ႉ၊ သွင်မႃးၼႆႉ တရူၼ်းၼေႃႈ၊ မီးသွင်ဢၼ်ၼၼ်ႉၵူၺ်း တီႈမၼ်းယိုဝ်းလႆႈတႄႉတႄႉ။ ၶိူင်ႈမိၼ်မၼ်းၼၼ်ႉ ပေႃးယိုဝ်းၼႆၵေႃႈ လုၵ်ႉတီႈၼႂ်းမိူင်းရတ်ႉသျႃးပွႆႇ ယူႇသုင်သုင်ၼႆၵေႃႈ ပွႆႇမႃးၵူၺ်း၊ ဢမ်ႇၸၢင်ႈဢဝ်ၶိူင်ႈမိၼ်မိၼ်မႃးၼႂ်းမိူင်းယူႇၶရဵၼ်းၶႃႈၼေႃႈ။ ပေႃးမိၼ်မႃးၼႂ်းမိူင်းယူႇၶရဵၼ်းၼႆ ယူႇၶရဵၼ်းၶဝ်ဢဝ်ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၼႆႉ ယိုဝ်းပႅတ်ႈလႆႈၵမ်းသိုဝ်ႈၶႃႈၼေႃႈ။ ပွင်ႇဝႃႈ ရတ်ႉသျႃးၶဝ်ၼၼ်ႉၼႆႉ သိုၵ်းၶဝ်တႄႉမီးၼမ်ၶႃႈ၊ သိုၵ်းၶဝ်ၼမ် ၵူၺ်းၵႃႈဝႃႈ လွင်ႈလူႉသုမ်းမၼ်းၵေႃႈၼမ်၊ သိုၵ်းၼမ်ၵေႃႈတၢႆၼမ်ၶႃႈၼေႃႈ။ တႄႇဝႃႈသိုၵ်း တင်းယူးရူပ်ႉၶဝ် ဢမေႇရိၵၢၼ်ႇၶဝ်ၼႆႉၶႃႈ ႁူမ်ႈမိုဝ်းၵၼ်တၢင်းၵၢင်ႁၢဝ်ၼႃႇၶႃႈ မိူၼ်ၸိူင်ႉၼင်ႇ လၢဝ်ထဵမ်ၼၼ်ႉၶႃႈၼႃႇၼေႃႈ မိူၼ်ၸိူင်ႉၼင်ႇ လၢဝ်ထဵမ်ၼႆႉ ၸွႆႈထႅမ်ပၼ်ဢိတ်ႇသရေးဝႃႈ သိုၵ်းရတ်ႉသျႃးၶဝ်တင်ႈတီႈလႂ် ၶိူင်ႈလၢၵ်ႈၼၢၵ်ႈရတ်ႉသျႃးၶဝ်မီးတီႈလႂ် တၢင်းၵၢင်ႁၢဝ်ၼႆႉ ၶဝ်ယူးရူပ်ႉၶဝ်သမ်ႉၸွႆႈၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ရတ်ႉသျႃးၼႆႉ မၼ်းမီးတၢင်းလဵဝ်ဝႆႉၶႃႈၼေႃႈ တႃႇတေပေႉလႆႈ တႃႇတေပေႉလႆႈယူႇၶရဵၼ်းၼၼ်ႉတႄႉ ပဵၼ်တၢင်းယၢပ်ႇတွၼ်ႈတႃႇမၼ်းၼႆႉၼႃႇ ပဵၼ်တၢင်းယၢပ်ႇတွၼ်ႈတႃႇမၼ်း။ ၵမ်းၼႆႉ ပေႃးဝႃႈမၼ်းၽွမ်ႉ တႃႇတေပဵၼ်ပၢင်တိုၵ်းလူင်လုမ်ႈၾႃႉပွၵ်ႈၵမ်းသၢမ်ၼႆၵေႃႈ